မႂ်ႇသုင် ဢူၺ်းၵေႃႉၶဝ်တင်းသဵင်ႈ။ ၵေႃႈယုမ်ႇယမ်ဝႃႈ ၵေႃႉဢၼ်ၶဝ်ႈမႃးတူၺ်းတီႈၶလိပ်ႉၼႆႉၵေႃႈ တေႁၼ်ၽူတ်ႉဢၼ်ၶႃႈလူင်းၵႂႃႇၼႂ်းၾဵတ်ႉသ်ပုၵ်ႉၼၼ်ႉၶႃႈၼႃႇ ဝႃႈတေၸႅၵ်ႇပပ်ႉၼႆၶႃႈၼေႃႈ။ ဢိင်ၼိူဝ်လွင်ႈတၢင်းတႄႉၵေႃႈ ၶႃႈပဵၼ်ပီ 4 ၶႃႈၼေႃႈ၊ ႁဵၼ်းဝႆႉတီႈမႁႃႇၸုလႃး ပီ 4 ယဝ်ႉ ပီၼႃႈၵေႃႈ ပေႃးဝႃႈတွပ်ႇလိၵ်ႈယဝ်ႉၵေႃႈ တေပွၵ်ႈမိူဝ်း၊ ယဝ်ႉၵေႃႈ ပပ်ႉၼႆႉသမ်ႉမီးၼမ် တႄႉႁမ်ႉၵေႃႈ တေဢဝ်မိူဝ်းၵေႃႈၼၵ်းၼႃႇၼေႃႈ။ ၵေႃႈဢၢၼ်ႇလႆႈလူယဝ်ႉမူၼ်ႈၵေႃႈ ၵွပ်ႈၼၼ်လႄႈ တေဢဝ်မႃးၸႅၵ်ႇၼႆၶႃႈၼေႃႈ။ ၸႅၵ်ႇၼၼ်ႉ တေႁဵတ်းႁိုဝ်ၸႅၵ်ႇၼႆ ၶႃႈမီးလွၵ်းလၢႆးဝႆႉၶႃႈၼေႃႈ။ တီႈၶႃႈတေႁဵတ်းဝႆႉယူႇသၢမ်ဢၼ်ၶႃႈၼႃႇ။ တေပဵၼ်ရၢင်းဝၼ်းထီႉၼိုင်ႈ ပဵၼ်ဢၼ်ၼႆႉၶႃႈၼႃႇ။ ရၢင်းဝၼ်းထီႉၼိုင်ႈ တေပဵၼ်ပပ်ႉဢိၼ်ႇတႃႇသျႅင်း သင်တွၼ်ႈတႃႇၵူၼ်းဢၼ်ၶတ်းၸႂ်ႁဵၼ်း ၶႂ်ႈလဵပ်ႈႁဵၼ်းဢိင်းၵလဵတ်ႈၼႆၶႃႈၼေႃႈ။ ပပ်ႉၼႆႉၶႅမ်ႉတႄႉတႄႉၶႃႈၼႃႇ။ တႃႇၵူၼ်းလဵပ်ႈႁဵၼ်းဢိင်းၵလဵတ်ႈတႄႉ ပေႃးယဝ်ႉသၢမ်ပပ်ႉၼႆတႄႉ ဢိင်းၵလဵတ်ႈၶႂ်ႈဝႃႈၶႅၼ်းၼႃႇ။ တေမီးဝႆႉယူႇ ဢိၼ်ႇတႃႇသျႅင်း ၼိုင်ႈ သွင် ယဝ်ႉၵေႃႈ သၢမ်ၶႃႈၼေႃႈ။ ပႃးဝိူၵ်ႉပုၵ်ႉလႄႈ သတႃႇတီႇပုၵ်ႉ ၵမ်းလဵဝ်ၶႃႈၼႃႇ။ ၼႆႉတေပဵၼ်ရၢင်းဝၼ်းထီႉၼိုင်ႈၶႃႈၼေႃႈ။ ရၢင်းဝၼ်းထီႉသွင် တေပဵၼ်ဢၼ်ၼႆႉၶႃႈ ႁၢႆးလၢႆႉ လွၵ်းလၢႆးတိုၵ်း မဝ်ႇၸိုဝ်ႇတုင်းၼႆၶႃႈၼေႃႈ။ ၵေႃႈတေပိၼ်ႇမႃးတီႈၽၢႆႇထႆးၶႃႈ။ ၵေႃႈပပ်ႉၼႆႉ မိူဝ်ႈလဵဝ်ၵေႃႈ ၶႂ်ႈဝႃႈႁႃယၢပ်ႇၵေႃႈၶႃႈယဝ်ႉ။ ပေႃးဢမ်ႇႁႃယၢပ်ႇၵေႃႈ မၼ်းႁႃသိုဝ်ႉလႆႈငၢႆႈငၢႆႈၼၼ်ႉၵႃႈ တေၸႅၵ်ႇၶႃႈၼေႃႈ။ ၼႆႉပဵၼ်ရၢင်းဝၼ်းထီႉသွင်ၶႃႈၼေႃႈ။ ပပ်ႉလၢႆးတိုၵ်း မဝ်ႇၸိုဝ်ႇတုင်း။ ဢေႃႈၶႃႈ ထႅင်ႈဢၼ်ၵေႃႈ တေပဵၼ်ပပ်ႉၼႆႉၶႃႈၼေႃႈ กล้าที่จะถูกเกลียด ပဵၼ်ပပ်ႉ သၢႆႇၶူဝ်ႇလူဝ်ႇၵျီႇ ဢၼ်ၼိုင်ႈၶႃႈၼေႃႈ။ ၵွၼ်ႇတႃႇၵူၼ်းမေႃလိၵ်ႈထႆးလႆႈၶႃႈၼေႃႈ။ မၼ်းတေ ၶႆႈၼႄၶၢဝ်းၶၢဝ်းၶႃႈၼေႃႈ။ တေမီးဢွၼ်ႇၸၢႆးၵေႃႉၼိုင်ႈ မႃးထၢမ်ၶဝ် တေပဵၼ်လွင်ႈထၢမ်ၵၼ်ၼႃႇ တင်းၾီႇလူဝ်ႇသေႃႇၾီႇၵေႃႉၼိုင်ႈၼႆႉ မၼ်းယူႇမီးတၢင်းသိူဝ်းၸႂ် ယူႇၵေႃႈ မီးတၢင်းသိူဝ်း ၵွပ်ႈဝႃႈႁဵတ်းသင်ၼႆၼႆႉ ၵွပ်ႈဝႃႈမၼ်းဢမ်ႇႁတ်းၼၼ်ႉၶႃႈၼႃႇ။ တႃႇႁႂ်ႈပိူၼ်ႈပေႃးတေမႃးၸင်းမၼ်းၼႃႇ ၵေႃႈၶႂ်ႈတေပဵၼ်လွၵ်းလၢႆး ႁဵတ်းႁႂ်ႈတူဝ်ၸဝ်ႈၵဝ်ႇမီးၵႂၢမ်းမၼ်ႈၸႂ်မႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၸႅၵ်ႇၶႃႈၼေႃႈ ရၢင်းဝၼ်းထီႉသွင်။ ယဝ်ႉထႅင်ႈဢၼ်ၵေႃႈ ไม่ว่าจะคิดอย่างอะไรนะ ให้คิดตรงกันข้าม ၼႆၼေႃႈ။ ပိၵ်ႉသမ်ႉဝႃႈ တေဝူၼ်ႉသင်ၵေႃႈယဝ်ႉ ႁႂ်ႈဝူၼ်ႉမိူၼ်ၸိူင်ႉ ထႅင်ႈလၢႆးၼိုင်ႈၼႆၵႃႈ။ ၵေႃႈမိူၼ်ၸိူင်ႉၼင်ႇ ၼႆၼေႃႈ ပိူင်တႅၵ်ႈၶႃႈၼႃႇ ပရူဝ်ႇၾႅတ်ႉသႃႇၵေႃႉၼႆႉ မၼ်းဢၢပ်ႇၼမ်ႉယူႇၼႂ်းၼွင်ၼႆၶႃႈၼႃႇ။ လႄႈၵမ်းၼႆႉ ႁၼ်ၼၢင်းယိင်းသွင်ၵေႃႉ ၼၢင်းယိင်းၶဝ်ၽၢႆးႁိူဝ်းမႃး ၽၢႆးႁိူဝ်းမႃး ဢူဝ်ႈ ၵမ်းၼႆႉ မၼ်းသမ်ႉမႃး မၼ်းသမ်ႉပွႆႇသိုပ်ႇပွႆႇပူၺ်သေမူတ်းၶႃႈၼႃႇ ဢၢပ်ႇၼမ်ႉယူႇၼႂ်းၼၼ်ႉ။ မၼ်းဝႃႈ ၽိူဝ်ႇတႃႇတေမၼ်းတေ တူမ်းၽၢႆႇတၢင်းတႂ်ႈ မၼ်းတူမ်းတၢင်ႇပႅတ်ႈ ၸိူင်ႉၼႆ ပွင်ႇဝႃႈ မၼ်းဝူၼ်ႉထႅင်ႈဢၼ်ပိူၼ်ႈဝူၼ်ႉၼၼ်ႉ။ ဢၼ်ၼၼ်ႉၵေႃႈပဵၼ်တီႈလႆႈပဵၼ်ပၢႆးဝူၼ်ႉၶပ်ႉၼေႃႈ။ Whatever you think, think the opposite ၼႆၶႃႈၼေႃႈ။ ပပ်ႉဢၼ်ၼႆႉၵေႃႈ တေပဵၼ်ရၢင်းဝၼ်းထီႉသွင်။ ရၢင်းဝၼ်းထီႉသၢမ် ၵေႃႈတေပဵၼ်ပပ်ႉဝွၵ်းပပ်ႉဝႅပ်ႉၼေႃႈ။ ၼႂ်းၶၢဝ်းတၢင်း 4 ပီၼၼ်ႉ လႆႈၵႂႃႇသေတီႈတီႈႁေၵေႃႈ လႆႈသိုဝ်ႉမႃးၶႃႈၵေႃႈမီးၶႃႈၼေႃႈ။ ဢၼ်ပိူၼ်ႈတွၼ်ႈမႃးၵေႃႈမီး ၵေႃႈလူယဝ်ႉၵေႃႈမူတ်းဢႃႈ။ ဢၼ်ၼႆႉတေပဵၼ်ရၢင်းဝၼ်းထီႉသၢမ် ၵေႃႈၽႂ်ၶႂ်ႈလႆႈၼႆၵေႃႈ တေမီးလၢႆးဢဝ်ၶႃႈၼေႃႈ။ ၵမ်းတေမွၵ်ႇ ဢၼ်ထီႉသီႇ ၼႆႉပဵၼ်ၽိသဵတ်ၶႃႈၼေႃႈ။ ၼႂ်းၽိသဵတ်ၼႆႉ တေပဵၼ် English Vocabulary in Use လႄႈ English Vocabulary in Use မိူၼ်ၵၼ်ၶႃႈ။ ၼႆႉပဵၼ် Elementary လႄႈ ၼႆႉပဵၼ် Intermediate သွင်ဢၼ်ၶႃႈၼေႃႈ။ ၼႆႉပဵၼ်ၸၼ်ႉငဝ်ႈလႄႈၸၼ်ႉၵၢင် ပေႃးဝႃႈၶႂ်ႈလဵပ်ႈႁဵၼ်းၵေႃႈ ဢၼ်ၼႆႉၼႃႇ။ လွၵ်းလၢႆးဢဝ်မၼ်းၶႃႈ။ ၼိုင်ႈ ၶဝ်ႈၵႂႃႇတီႈၶျွင်ႈ ယူႇထုပ်ႉ ၶႃႈၼႃႇ။ ၶဝ်ႈတီႈၶျွင်ႈ ယူႇထုပ်ႉ ပႆတႅမ်ႈႁႃဝႃႈ သုၵ်းဢွၼ်ႇ ၶျႅၼ်ႇၼႄႇၼႃႇ SOOK ၼေႃႈ ON ယဝ်ႉၵေႃႈ တဵၵ်းၶဝ်ႈဢႃႈ တေႁၼ်ၶိုၼ်ႈမႃးၸိူင်ႉၼႆၶႃႈၼႃႇ။ ႁၼ်ၶိုၼ်ႈမႃးၸိူင်ႉၼႆၵေႃႈ တဵၵ်းၶဝ်ႈတီႈၼႆႈ ယဝ်ႉၵေႃႈ သပ်ႉသၶရၢႆႉ ပႆတီႈသီလိူင်လိူင်ၼႆႉ။ ပေႃးသပ်ႉသၶရၢႆႉ ၶိုၼ်းတဵၵ်းတီႈဢၼ်မၢၵ်ႇႁိင်ႇဢွၼ်ႇၼႆႉထႅင်ႈၼႆႉ ယဝ်ႉၵေႃႈ ၶိုၼ်းၶႅပ်းၼႃႈၸေႃးၶႃႈၼေႃႈ။ ပေႃးသေၶႅပ်းၼႃႈၸေႃးယဝ်ႉႁဵတ်းၼႆၵေႃႈ ၶိုၼ်းၶဝ်ႈမႃးထႅင်ႈ ၶဝ်ႈမႃးတီႈ ၾဵတ်ႉသ်ပုၵ်ႉ ၶဝ်ႈမႃးတီႈ ၾဵတ်ႉသ်ပုၵ်ႉ တီႈဢၼ်ၽူတ်ႉဢၼ်ၸဝ်ႈၵဝ်ႇႁၼ်ဝႆႉယူႇမိူဝ်ႈလဵဝ်ၼၼ်ႉၶႃႈၼႃႇ။ ပေႃးဢမ်ႇႁၼ်ၵေႃႈ ၶိုၼ်းတႅမ်ႈႁႃၵေႃႈလႆႈၶႃႈၼေႃႈ။ ၾရၢႆႇတေး ၼႆၶႃႈၼႃႇ။ ၼႆႉပဵၼ်ၸိုဝ်ႈၸဝ်ႈၵဝ်ႇ။ ၶဝ်ႈမႃးတီႈ လိူၼ်ႈ ၶဝ်ႈမႃး တေမႃးႁၼ်တီႈၼႆႈၵေႃႈ ၶိုၼ်းၵူတ်းလၢႆႉၶႃႈၼေႃႈ။ လၢႆႉၵေႃႈလၢႆႉ ၶိုၼ်းၽူတ်ႉ ၶိုၼ်းဢဝ်ၶႅပ်းႁၢင်ႈဢၼ်ၸဝ်ႈၵဝ်ႇၵႂႃႇၶႅပ်းၼၼ်ႉမႃး ၽူတ်ႉသႂ်ႇတီႈၼႆႈႁေ ပေႃးသေၽူတ်ႉယဝ်ႉၵေႃႈ သျႄးၵႂႃႇတီႈႁိူၼ်းတူဝ်ၸဝ်ႈၵဝ်ႇၶႃႈၼေႃႈ။ ၵမ်းၶႃႈ ဢၼ်ၼႆႉႁဝ်းၶႃႈပႆႇၽုၺ်ႇၶႃႈၼေႃႈ ႁဵတ်း only me သျႄးၼၼ်ႉ လူဝ်ႇလႆႈႁဵတ်းၼႆၶႃႈၼႃႇ လူဝ်ႇလႆႈၽုၺ်ႇပဵၼ် ပပ်ႉလိၵ်ႉ ၵွပ်ႈဝႃႈ ၶႃႈတေမႃးၸႅတ်ႈတူၺ်းၶႃႈ လူဝ်ႇလႆႈသျႄးၵႂႃႇတီႈဢၼ် ၼႃႈႁိူၼ်းတူဝ်ၸဝ်ႈၵဝ်ႇ သျႄးၵႂႃႇၸိူင်ႉၼႆၶႃႈၼေႃႈ။ မၼ်းၽုၺ်ႇဝႆႉ ၼႆႉမၼ်းပႆႇမီးဝၼ်းသျႄးၼႃႇ ၵမ်းၶႃႈၼႃႇ။ ဢူဝ်ႇၶေႇ သျႄးၵႂႃႇၶႃႈၼေႃႈ။ သျႄးၼၼ်ႉ လူဝ်ႇလႆႈႁႂ်ႈပဵၼ်ၸိူင်ႉၼႆၶႃႈၼေႃႈ ႁႂ်ႈပဵၼ် ပပ်ႉလိၵ်ႉဝႆႉ သျႄးၵႂႃႇၼိုင်ႈၵမ်း လူဝ်ႇတႅမ်ႈၼၼ်ႉၵေႃႈလႆႈ ယဝ်ႉၵေႃႈ သျႄးၵႂႃႇတီႈၼႃႈႁိူၼ်းတူဝ်ၸဝ်ႈၵဝ်ႇ။ ဢူဝ်ႇၶေႇ ႁဵတ်းၸိူင်ႉၼႆ ပေႃးႁဵတ်းၸိူင်ႉၼႆယဝ်ႉၵေႃႈယဝ်ႉၶႃႈၼႃႇ။ မိူဝ်ႈၼႆႉဝၼ်းထီႉယၢင်ၼႃႇ ဝၼ်းထီႉ 5 ဝၼ်းထီႉ 5 ၼေႃႈ ဝၼ်းထီႉ 13 ဝၼ်းၵမ်ႈပၢတ်ႈၼႃႈမႃး ၶႃႈတေမႃးလိူၵ်ႈတူၺ်းၶႃႈၼႃႇဝႃႈ ၽႂ်လႆႈမၢႆႁႅင်း ၶႃႈတေႁဵတ်းႁိုဝ်လႃႇၼႆ ၶႃႈတေမႃးသုမ်ႇဢဝ်ၶႃႈၼေႃႈ။ မီးလၢႆၵေႃႉလၢႆၸဝ်ႈလၢႆပႃးၼႆၵေႃႈ တေမႃးဢဝ် ၸူၵ်းဢွၼ်တၢင်းၶႃႈၼႃႇ တေမႃးၸူၵ်းဢဝ် တႅမ်ႈၸိုဝ်ႈမၼ်း ၵဵၼ်ဢွၼ်ႇဢွၼ်ႇၵေႃႈ ၸူၵ်းဢဝ် တီႈတႄႉ ပိူၼ်ႈတေမီးပရူဝ်ႇၵရႅမ်ႇ ရႅၼ်ႇတမ်ႇဢဝ်ၶႃႈၼေႃႈ။ ၵူၺ်းၵႃႈ ႁဝ်းတေၸႂ်ႉလၢႆးတႆးတႆးႁဝ်းၼႆႉ တႅမ်ႈၸိုဝ်ႈဢၼ်ၵေႃႈလူင်းၵေႃႈ ၸူၵ်းဢဝ် တီႈၸူၵ်းၼႆႉ တေပဵၼ်ရၢင်းဝၼ်းထီႉသၢမ် တင်း 3 2 1 ယဝ်ႉၵေႃႈ ၽိသဵတ်ႇ ဢၼ်ၼႆႉၶႃႈၼႃႇ။ တွင်းဝႆႉၶႃႈ လၢႆးဢဝ်ငၢႆႈငၢႆႈၵူၺ်း လူဝ်ႇ ၼိုင်ႈ ၵႂႃႇသပ်ႉသၶရၢႆႉ တီႈၶျွင်ႈယူႇထုပ်ႉ ၶျႅၼ်ႇၼႄႇ၊ သွင် ၶႅပ်းၼႃႈၸေႃး ဢဝ်မႃးၶွမ်ႇမႅၼ်ႉ တီႈၽူတ်ႉသ်ဢၼ်ၼႆႉ၊ သၢမ် သျႄးၵႂႃႇတီႈၼႃႈႁိူၼ်းတူဝ်ၸဝ်ႈၵဝ်ႇ မီးၵႃႈၼႆႉၵူၺ်းၶႃႈ။ လၢႆးဢဝ်မၼ်း ပပ်ႉဢၼ်တေၸႅၵ်ႇမိူဝ်ႈလဵဝ်ၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ် သပ်ႉသၶရၢႆႉၶျွင်ႈႁဝ်း တိုၵ်ႉမီး ၶျွင်ႈၶႃႈၼေႃႈ တိုၵ်ႉမီးယူႇ 100 ပၢႆၵူၺ်း။ သင်ၸိူဝ်ႉဝႃႈ ဝၼ်းထီႉ 26 လိူၼ်ၼႆႉ သပ်ႉသၶရၢႆႉမၼ်းၶိုၼ်ႈထိုင် 500 ၶႃႈၼေႃႈ။ သင်သပ်ႉသၶရၢႆႉမၼ်းၶိုၼ်ႈထိုင် 500 ႁႂ်ႈထိုင်ဝၼ်းထီႉ 26 ၵူၺ်းၼႃႇ ၵေႃႈ ပေႃးလိူဝ်ၼၼ်ႉၵေႃႈ လႅၵ်ႈပိၼ်ႇလႆႈယူႇမိူင်းထႆးဢႃႈ။ ပေႃးထိုင်ဝၼ်းထီႉ 26 ႁဝ်းတေမီးၸႅၵ်ႇပပ်ႉထႅင်ႈ ပပ်ႉဢၼ်ၼႆႉၶႃႈၼႃႇ ပပ်ႉဢၼ်ၼႆႉၼႆႉ လုၵ်ႈလုမ်ႈၾႃႉၼႆႉၶႃႈၼႃႇ ၼႆႉၵေႃႈ တေၸႅၵ်ႇ ပေႃးဢမ်ႇထိုင် 500 ဢမ်ႇၸႅၵ်ႇၶႃႈၼႃႇ။ ဢၼ်ၼႆႉ ယဝ်ႉၵေႃႈ ၽူႈထႅၼ်း ၵဵပ်းႁွမ်တွမ်ၸူႉ ၵူၼ်းဢၼ်မီးၸိုဝ်ႈ ၵူၼ်းၸိုဝ်ႈသဵင်ယႂ်ႇၶဝ် ၵူၼ်းဢီႈသင်ၶဝ်ၼၼ်ႉ ၼမ်ၼမ်ၵေႃႈၼႃႇ ၸူႉၸုမ်ႇဝႆႉၼႆႉၵေႃႈ ၵဵဝ်ႇလူၺ်ႈလွင်ႈၵမ်ႇၽႃႇ ၸိူဝ်းၼႆႉၶႃႈၼေႃႈ။ ၼႆႉႁႄႉသွင်ပပ်ႉ ယဝ်ႉၵေႃႈ ပဵၼ်ပပ်ႉၸိူင်းၶႃႈၼေႃႈ။ ဢၼ်ၼႆႉသိုဝ်ႉမိူဝ်ႈပီဢွၼ်ပီပူၼ်ႉမႃး 2 ပီၼၼ်ႉ ၶဝ်ယဝ်ႉလႆႈၵႂႃႇလႄႇမႃႇလေးသျႃးၼေႃႈ။ ယဝ်ႉၵေႃႈလႆႈသိုဝ်ႉမႃးသွင်ပပ်ႉၼေႃႈ။ တီႈပဵၼ်ပပ်ႉဢင်းၵိတ်ႉၶႃႈၼေႃႈ၊ ပဵၼ်ပပ်ႉဢင်းၵိတ်ႉ ပဵၼ်ၸိူင်းၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇၽိုၵ်းဢင်းၵိတ်ႉၶႃႈၼေႃႈ။ ၼႆႉပဵၼ်ၶွင် သၵဝ်ႉဢၢႆႇလႅၼ်ႇ ၸိူင်းမၼ်းၵေႃႈမီးယူႇၶႃႈ။ ၵူၺ်းၵႃႈ ပေႃးဢၢၼ်ႇပပ်ႉၵေႃႈ တေပဵၼ်ၵႂႃႇထႅင်ႈမဵဝ်းၼိုင်ႈၶႃႈၼႃႇ။ ဢၼ်ၼႆႉႁႄႉသွင်ပပ်ႉႁႄႉ။ ယဝ်ႉၵေႃႈ ပပ်ႉထႆးၵေႃႈမီးၶႃႈၼေႃႈ။ ဢၼ်ၼႆႉသိုဝ်ႉမႃး 200 ပၢႆ 200 ပၢႆၶႃႈၼႃႇ။ ဢၼ်ၼႆႉပဵၼ်ၵူၼ်းတႅမ်ႈ ပဵၼ်မေႃမိၼ်းဝၢၼ်ႈယဵၼ် ပဵၼ်ပၢႆးၸႂ်ၶႃႈ သၢႆႇၶူဝ်ႇလူဝ်ႇၵျီႇ ၵဵဝ်ႇလူၺ်ႈလွင်ႈဝႆးရုၼ်ႈၶႃႈၼေႃႈ ပၢၼ်သိၶိၵ်ႉၼၼ်ႉ။ ဢၼ်ၼႆႉၵေႃႈ တေၵဵဝ်ႇလူၺ်ႈလွင်ႈ ၸိူင်းဢၼ်ၼိုင်ႈဢႄႈ ပဵၼ်ဢၼ်တႄႉလွင်ႈတႄႉၶႃႈၼႃႇ။ လႄႈၵေႃႈ မႃးတႄႉ ႁဵတ်းႁိုဝ်ၼႆ ဝႆးရုၼ်ႈႁဝ်းၼႆႉ ပၢၼ်သိၶိၵ်ႉႁဝ်းၼႆႉၼႃႇ ႁဵတ်းႁိုဝ်ၼႆ ၶဝ်ပဵၼ်ၸိူင်ႉၼႆ ၸိူင်ႉၼႆ ႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ် ၸိူင်ႉႁိုဝ်ၼႆၶႃႈၼႃႇ။ ဢၼ်ၼႆႉပဵၼ်ထႅင်ႈဢၼ်ၼိုင်ႈ။ ယဝ်ႉၵေႃႈ ဢၼ်ၼႆႉသမ်ႉ တွၼ်ႈတႃႇ လဵင်ႉတူလုမ်းလႃးလုၵ်ႈဢွၼ်ႇႁဝ်းၼၼ်ႉ ႁႂ်ႈပဵၼ်မႃးၸိူင်ႉ ႁႂ်ႈၶဝ်ပေႃးၵေႃႉယႂ်ႇမႃးလႄႈ ပဵၼ်ၵူၼ်းလီၵႂႃႇၼၼ်ႉ တေလူဝ်ႇလႆႈႁဵတ်းၸိူင်ႉႁိုဝ် ၸိူင်ႉႁိုဝ်ၼႃႇ။ ဢၼ်ၼႆႉၼႆႉ ပဵၼ်ၶဵၼ်ၶုၵ်ႉၶိုၼ်ႈၽူၶဝ်ၼႆၶႃႈ။ ဢၼ်ၼႆႉၵေႃႈ ၸႅၵ်ႇၶႃႈၼႃႇ ဝၼ်းထီႉ ဢွၼ်တၢင်းဝၼ်းထီႉ 26 ၼႆႉၼႃႇ ႁႂ်ႈသပ်ႉသၶရၢႆႉထိုင် 500 ပေႃးႁႂ်ႈထိုင် 500 တေၸႅၵ်ႇဢၼ်ၼႆႉ ပေႃးဢမ်ႇထိုင်ၵေႃႈ ဢမ်ႇၸႅၵ်ႇၵၼ်ၼႆၵေႃႈ ၵေႃႈဢၼ်ၼႆႉၶႃႈၼႃႇ ထိုင်ဝၼ်းထီႉ 26 ၵေႃႈမီးၼင်ႇၼႆၵူၺ်းၶႃႈၼေႃႈ။ တွင်းဝႆႉၶႃႈ ငၢႆႈငၢႆႈ ၼိုင်ႈ ၵႂႃႇသပ်ႉသၶရၢႆႉ၊ သွင် ဢဝ်မႃးၶွမ်ႇမႅၼ်ႉ၊ သၢမ် သျႄးၵႂႃႇတီႈၼႃႈႁိူၼ်းတူဝ်ၸဝ်ႈၵဝ်ႇ ၵေႃႈမီးၼင်ႇၼႆၵူၺ်းၼင်ႇၵဝ်ႇၶႃႈ။ မိူဝ်ႈၼႆႉတႄႉၵေႃႈ ပိၵ်ႉၶလိပ်ႉၵႃႈၼႆႉယဝ်ႉၶႃႈ။ ၶႃႈ မိူဝ်ႈၵႆႈလိုမ်းလၢတ်ႈၵႂႃႇၶႃႈၼေႃႈ တႃႇတေပၼ်ၼၼ်ႉ သမ်ႉတေႁဵတ်းႁိုဝ်လႃႇၼႆၶႃႈၼႆ။ ပေႃးပဵၼ်ၸဝ်ႈၶဝ် ဢၼ်ယူႇတီႈမႁႃႇၸုလႃးၼႆႉ ၶဝ်ပႆႇတေဢဝ်မႃးပၼ်ၵမ်းလဵဝ်ၶႃႈၼေႃႈ ဝၼ်းထီႉ 13 ၼၼ်ႉ။ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းႁိူၼ်းၼႆ ပေႃးယူႇမိူင်းထႆးၼႆႉၶႃႈၼေႃႈ ၶႃႈတေသူင်ႇပၼ်ၶႃႈၼႃႇ သူင်ႇတၢင်း ၽတ်ႉသတု သူင်ႇတၢင်း မၼ်းမီးတီႈသူင်ႇၶႃႈၼေႃႈ ၶႃႈတေသူင်ႇပၼ်။ ပေႃးဝႃႈၸူၵ်းလႆႈၸိုဝ်ႈၼႆၵေႃႈ တေတိတ်းတေႃႇၵႂႃႇထႅင်ႈၼေႃႈ။ ဢၼ်ၼႆႉတေသူင်ႇပၼ်ၶႃႈၼႃႇ။ ပေႃးဝႃႈယူႇမိူင်းတႆး သမ်ႉတေႁဵတ်းႁိုဝ်လႃႇၼႆ ဢမ်ႇၸၢင်ႈသူင်ႇၶႃႈၼႃႇ။ ဝႃႈယူႇမိူင်းတႆးတႄႉ ဢမ်ႇၸၢင်ႈသူင်ႇ။ ၵူၺ်းၵႃႈ သူင်ႇမႃးတီႈၼၼ်ႈတီႈၼႆႈၶႃႈလႄႈ သူင်ႇမႃးၸွမ်းၵေႃႉၼၼ်ႉ ၸဝ်ႈပႃႈၼၼ်ႉပႃႈၼႆႉၶႃႈလႄႈၼႆ တႄႉၵေႃႈ တေၸၢင်ႈႁဵတ်းယူႇ။ ၵူၺ်းၵႃႈ ပေႃးဝႃႈတိတ်းတေႃႇတူၺ်းလႄႈ ယူႇတီႈၼၼ်ႈတီႈၼႆႈၶႃႈၼႆ တႄႉၵေႃႈ တေဢမ်ႇၸၢင်ႈသူင်ႇၶႃႈၼႃႇ။ ဢၼ်ၼႆႉၵေႃႈ တေလႆႈဝႃႈ သေႃးရီႇ ၶႃႈၼႃႇ မူတ်းသိတ်ႉၶႃႈၼႃႇ မီးၶျၢၼ်ႉတေလႆႈ။ ၵေႃႈ ပေႃးယူႇမိူင်းထႆးၼႆ သူင်ႇပၼ်တီႈၼၼ်ႈတီႈၼႆႈၼႆ ၶႃႈတေသူင်ႇပၼ်ၵမ်းသိုဝ်ႈၶႃႈၼေႃႈ။ ပေႃးဝႃႈယူႇၼႂ်းမႁႃႇၸုလႃးၼႆၵေႃႈ တေဢဝ်မႃးပၼ်ၵမ်းလဵဝ်ၶႃႈ ဝၼ်းထီႉ 13 ၼၼ်ႉ။